မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသႄႈ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၼႆႉ ပဵၼ်ဝၼ်းထီႉ 20 လိူၼ်ထူၼ်ႈ 2 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၢၼ်သိူဝ်ၼႆႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ပၢင်တိုၵ်း ႁၢဝ်ႈႁၢဝ်ႈႁႅင်းႁႅင်း ဝႃႈၸိူင်ႉၼင်ႇၼႆၶႃႈၼႆႉ မႃးထွမ်ႇတူၺ်းလွင်ႈတၢင်းပိူင်ပဵၼ်မၼ်းဢိတ်းၼိုင်ႈၶႃႈ။ ပၢင်တိုၵ်းတီႈမိူင်းပၢႆး ပဵၼ်ႁၢဝ်ႈႁႅင်း ၶၢဝ်းတၢင်း 4 ဝၼ်း၊ ၾၢႆႇတပ်ႉသိုၵ်းမၢၼ်ႈ ၸႃႉၵၸႃႉ လူႉတၢႆ ဢမ်ႇတႅမ်ႇ 40 ၵေႃႉၼေႃႈ။ ပေႃးယဝ်ႉၵေႃႈ ၵႃးသိုၵ်းၵေႃႈ ၵွႆသၢမ်လမ်းၼႆၶႃႈ။ ၾၢႆႇၵူၼ်းမိူင်းၵေႃႈ မီးလွင်ႈလူႉတၢႆမၢတ်ႇၸဵပ်း ဝႃႈၸိူင်ႉၼင်ႇၼႆ။ တပ်ႉၵႅတ်ႇၶႄၵူၼ်းမိူင်း DMO PDF ပိုၼ်ၽၢဝ်ႇဝႃႈ ဝၼ်းထီႉ 19 လိူၼ်ထူၼ်ႈ 2 ပီ 2022 ၼႆႉ တပ်ႉသိုၵ်းမၢၼ်ႈ ၸႃႉၵၸႃႉ လႄႈတင်း တပ်ႉၵႅတ်ႇၶႄၵူၼ်းမိူင်း မိူင်းယၢင်းလႅင်ၶဝ် ပဵၼ်ပၢင်တိုၵ်းၵၼ် တီႈဝၢၼ်ႈဝႃႇလီႇသူးပလၢႆႇ ဝၢၼ်ႈလီဝူဝ်း ဝၢၼ်ႈဝီႇတႄးၵူး ဢၼ်မီးၼႂ်းၸႄႈဝဵင်းမိူင်းပၢႆးၼၼ်ႉ တင်းဝၼ်းၼႆၶႃႈဢေႃႈ။ ၾၢႆႇတပ်ႉသိုၵ်းမၢၼ်ႈ လူႉတၢႆဢမ်ႇတႅမ်ႇ 40 ၵေႃႉ၊ ၵႃးသိုၵ်းမၢၼ်ႈ လူႉၵွႆသၢမ်လမ်း၊ ၾၢႆႇတပ်ႉၵႅတ်ႇၶႄၵူၼ်းမိူင်း DMO PDF ၼႆၵေႃႈ လူႉတၢႆၼိုင်ႈၵေႃႉ ဝႃႈၼႆ။ တီႈပၢင်တိုၵ်းမိူင်းပၢႆးၼၼ်ႉ ၾၢႆႇတပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇၵဝ်ႈၵမ်း၊ တပ်ႉ ၶမယ 422 မိူင်းပၢႆး၊ တပ်ႉ ၶမယ 54 လွႆၶေႃၶဝ်ၵေႃႈ ယူႇတီႈၵႆသေလႄႈ ဢဝ်မၢၵ်ႇလူင်ယိုဝ်းၸွႆႈ။ လိူဝ်သေၼၼ်ႉၶႃႈ တပ်ႉသိုၵ်းမၢၼ်ႈ ဢဝ်ၾႆးၸုတ်ႇၽဝ်ပႅတ်ႈႁိူၼ်း ဢၼ်မီးႁိမ်းႁွမ်းၼၼ်ႉ 10 လင်ပၢႆၶႃႈၼေႃႈ။ မၢၵ်ႇလူင်တူၵ်းသႂ်ႇပၢင်ပၢႆႈၽေးမိူင်းတႆးလႄႈ ၵူၼ်းပၢႆႈၽေး လႆႈပၢႆႈၽေးထႅင်ႈသွင်ၵမ်းၼႆၶႃႈဢေႃႈ။ တီႈမိူင်းပၢႆးၼၼ်ႉၼႆႉ တပ်ႉသိုၵ်းမၢၼ်ႈၾၢႆႇၼိုင်ႈလႄႈတင်း တပ်ႉၵႅတ်ႇၶႄၵူၼ်းမိူင်းမိူင်းပၢႆး တီႈမူၵ်းသိူဝ်လွႆၶေႃၾၢႆၶုၼ် လႄႈတင်း တပ်ႉၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF KGZ JPDF GZ 21 လၢႆလၢႆတပ်ႉ ႁူမ်ႈၵၼ်သေ ပိုတ်ႇပၢင်တိုၵ်းမႃး 4 ဝၼ်းၼႆၶႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 2 ပီ 2022 ၼၼ်ႉ မၢၵ်ႇလူင်ၾၢႆႇတပ်ႉသိုၵ်းမၢၼ်ႈ တူၵ်းမႃးတီႈၼႂ်းဝဵင်းမိူင်းပၢႆးလႄႈ ၼၢင်းယိင်းၵေႃႉၼိုင်ႈ လူႉတၢႆသေ ၵူၼ်းဝၢၼ်ႈၸဵတ်းၵေႃႉ ပႃးတင်းလုၵ်ႈဢွၼ်ႇလဵၵ်ႉၵေႃႉၼိုင်ႈ လႆႈတိူဝ်ႉမၢတ်ႇၸဵပ်းၵႂႃႇၼႆၶႃႈ။ တပ်ႉသိုၵ်းမၢၼ်ႈ ဢဝ်ၾႆးၽဝ်ဝၢၼ်ႈၽႃႉလၢႆႈ ဝၢၼ်ႈဝႃႇလီႇသူးပလၢႆး ၸိူဝ်းၼၼ်ႉၶႃႈ လႄႈ လင်ႁိူၼ်းလူႉသုမ်း တင်းၼမ်တင်းလၢႆ။ ၵူၼ်းဝၢၼ်ႈ 10 ပၢႆ ၺႃးတပ်ႉသိုၵ်းမၢၼ်ႈ တီႉၺွပ်းၵႂႃႇ၊ ၵူၼ်းဝၢၼ်ႈလႆႈပၢႆႈၽေးထႅင်ႈ ဢၢၼ်ႇႁူဝ်ပၢၵ်ႇမၼ်းၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇငၢဝ်း ႁၢင်ႈသဵင်တႆး ဢွၵ်ႇဝႆႉၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းယဝ်ႉၵေႃႈ ပဵၼ်ၸႂ်ဢမ်ႇလီၸွမ်းၼႆၶႃႈၼေႃႈ။ သမ်ႉပေႃးဢမ်ႇၸၢင်ႈဝႃႈႁိုဝ်ၶႃႈၼေႃႈ၊ ၵၢၼ်ဝၢၼ်ႈၵၢၼ်မိူင်း တီႈၼႂ်းမိူင်းႁဝ်းၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းၵေႃႈသုၵ်ႉသၵ်ႉႁႅင်းၶႃႈဢေႃႈ။ ပီႈၼွင်ႉၶႃႈ မၢင်ၸိူဝ်းမီးၵႂၢမ်းထၢမ်ၼႃႇၼေႃႈ၊ ဢလူဝ်း မိူင်းႁဝ်းၼႆႉ တုၵ်ႉၶယၢပ်ႇၽိုတ်ႇတူၵ်းၵိၼ်းၼႆႉ လိူဝ်သေပိူၼ်ႈၼႂ်းလုမ်ႈၾႃႉယဝ်ႉယဝ်ႉၼႆၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၸိူင်ႉၼၼ်တႄႉဢေႃႈၶႃႈ ပီႈၼွင်ႉၶႃႈ၊ ပဵၼ်ၸိူင်ႉၼၼ်တႄႉ ႁဵတ်းၼႆၶႃႈ။ မိူင်းႁူမ်ႈတုမ်ၼႆႉ ပေႃးဝႃႈလိူဝ်သေ မီးဢႅပ်ႉၵႃႇၼိသတၢၼ်ႇၵူၺ်းၶႃႈၼႃႇ၊ ၵိုတ်းဢႅပ်ႉၵႃႇၼိသတၢၼ်ႇ မိူင်းလဵဝ်ၵူၺ်းယဝ်ႉၶႃႈ တီႈၼႂ်းလူၵ်ႈလုမ်ႈၾႃႉၼႆႉၶႃႈၼႃႇ။ ပေႃးယဝ်ႉၵေႃႈ ပဵၼ်မိူင်းႁဝ်း ႁဵတ်းၼႆၶႃႈဢေႃႈ။ ပဵၼ်ဝႆႉႁဵတ်းၼႆဢေႃႈၶႃႈ။ သမ်ႉပေႃးဢမ်ႇၸၢင်ႈဝႃႈၸိူင်ႉႁိုဝ်ၶႃႈၼေႃႈ။ ဢီးလူၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ၊ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ လႆႈဢွၼ်ၵၼ်ပၢႆႈပၢႆႈၼီၼီ လႆႈထူပ်းတၢင်းယၢပ်ႇၽိုတ်ႇ ႁဵတ်းၼႆယူႇၶႃႈၼႃႇ။ ဢေႃႈၶႃႈ လုၵ်ႉတီႈၼႆႈႁေၵေႃႈ ႁဝ်းၶႃႈမႃးတူၺ်းငဝ်းလၢႆးၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ဢိတ်းၼိုင်ႈၶႃႈၼႃႇ။ မိူဝ်ႈလဵဝ်ၼႆႉ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆႉၵေႃႈ သမ်ႉမႃးၸမ်ႁဝ်းၼႃႇယဝ်ႉၼႆၶႃႈၼႆႉၼႃႇ ၼေႃႈ။ ပိုၼ်ႉတီႈဢၼ်ပီႈၼွင်ႉၶႃႈယူႇလႄႈသင်ၼႆ မိူၼ်ၸိူင်ႉၼင်ႇၼႂ်းပိုၼ်ႉတီႈၶၢဝ်းသၢႆမွၵ်ႇႁွမ်ၶဝ်ၼႆႉၵေႃႈ ဢူၺ်းၵေႃႉဢူၺ်းသေႇၶႃႈၼေႃႈ။ ဢူၺ်းၵေႃႉဢူၺ်းသေႇဝႃႈ ၵူၼ်းႁူႉၸၵ်းၵၼ်ဝႃႈၸိူင်ႉၼႆၼႆၵေႃႈ ဢၼ်တိတ်းၸပ်းၵႂႃႇၵေႃႈမီးယဝ်ႉႁဵတ်းၼႆၶႃႈၼႆႉ ဝႆႉမၢင်မၢင်ၵေႃႈဢမ်ႇလႆႈသေဢိတ်းယဝ်ႉၶႃႈ။ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တူဝ်ႈတင်းမိူင်းႁူမ်ႈတုမ်ၶႃႈၼေႃႈ ၵေႃႈတေမီးယူႇ 562,364 ၶႃႈ။ ဢၼ်တိုၵ်ႉယူတ်းယႃတူဝ်ယူႇမီး 20,637၊ ဢၼ်ယႃၶႅၼ်းယဝ်ႉမီး 522,400 ၶႃႈဢေႃႈ။ ဢၼ်လႆႈလူႉတၢႆသမ်ႉမီး 19,327 ၶႃႈ။ ဢၼ်ၼႆႉပဵၼ်ၶူဝ်ႇဝိတ်ႉ 19 တီႈၼႂ်းမိူင်းႁူမ်ႈတုမ်။ ၵမ်းၼႆႉႁဝ်းၶႃႈမႃးတူၺ်းတူဝ်ႈတင်းလုမ်ႈၾႃႉ။ တူဝ်ႈတင်းလုမ်ႈၾႃႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆႉၵေႃႈတေမီးယူႇ 423,805,957 ၶႃႈ။ ဢၼ်တိုၵ်ႉယူတ်းယႃတူဝ်ယူႇၼႆႉမီး 69,068,706၊ ဢၼ်ယႃၶႅၼ်းယဝ်ႉမီး 348,835,973၊ ဢၼ်လႆႈလူႉတၢႆသမ်ႉမီး ၶႃႈၼေႃႈ ဢၼ်လႆႈလူႉတၢႆသမ်ႉမီး 901,278 ၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတီႈမိူင်းထႆးၶႃႈၼႃႇ။ တီႈၼႂ်းမိူင်းထႆးၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၼႆႉၵေႃႈ တေမီးယူႇ 2,712,315၊ ဢၼ်တိုၵ်ႉယူတ်းယႃတူဝ်ယူႇမီး 162,457၊ ဢၼ်ယႃၶႅၼ်းယဝ်ႉမီး 2,527,231၊ ဢၼ်လႆႈလူႉတၢႆသမ်ႉမီး 22,627 ၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတီႈမိူင်းၶႄႇ။ တီႈမိူင်းၶႄႇၼႆႉ တင်းမူတ်းၶႃႈၼေႃႈ ၵူၼ်းတိတ်းၸပ်းၵေႃႈ တေမီးယူႇ 107,707၊ ဢၼ်တိုၵ်ႉယူတ်းယႃတူဝ်ယူႇမီး 1,622၊ ဢၼ်ယႃၶႅၼ်းယဝ်ႉမီး 101,449၊ ဢၼ်လႆႈလူႉတၢႆသမ်ႉမီး 4,636 ၼႆၶႃႈ။ ဢၼ်ၼႆႉပဵၼ်တီႈမိူင်းၶႄႇ။ ၵမ်းၼႆႉ ႁဝ်းၶႃႈမႃးတူၺ်းတီႈၼႂ်းမိူင်း US ၶႃႈၼေႃႈ။ တီႈမိူင်း USA ၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် တေမီးယူႇ 80,072,561၊ ဢၼ်တိုၵ်ႉယူတ်းယႃတူဝ်ယူႇၶႃႈၼေႃႈ မီး 27,568,580၊ ဢၼ်ယႃၶႅၼ်းယဝ်ႉမီး 51,544,851၊ ဢၼ်လႆႈလူႉတၢႆသမ်ႉမီးယူႇ 959,130 ၼႆၶႃႈ။ ဢၼ်ၼႆႉၵေႃႈပဵၼ်ငဝ်းလၢႆးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 19 တီႈမိူင်း US ဝႃႈၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ၽႂ်ၵေႃႈဢမ်ႇပေႃးၶႂ်ႈယုမ်ႇတူဝ်ႁင်းၽႂ်ႁင်းမၼ်းယဝ်ႉၼႆၶႃႈၼႃႇ။ ၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 19 လၢႆလၢႆတီႈ လၢႆလၢႆဝၢၼ်ႈ လၢႆလၢႆဝဵင်းၼႆႉၵေႃႈ မၼ်းၵေႃႈၶိုၼ်းၼမ်မႃးၼၼ်ႉၶႃႈၼႃႇၼေႃႈ၊ ၶိုၼ်းၼမ်မႃး တိူဝ်းၼမ်မႃး ႁဵတ်းၸိူင်ႉၼႆၶႃႈ။ ပေႃးဝႃႈပဵၼ်မိူင်းႁဝ်းၼႆ ယိင်ႈၶႅၼ်းလူဝ်ႇလႆႈၾၢင်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူင်းႁဝ်းၶႃႈၼႆႉ မၼ်းၵေႃႈမီးတၢင်းယၢပ်ႇၽိုတ်ႇ လၢႆၸိူဝ်ႉလၢႆပိူင်ၶႃႈၼေႃႈ။ ဢမ်ႇဝႃႈတေပဵၼ် ၵၢၼ်ၵႃႉၶၢႆ ၵၢၼ်ႁႃၵိၼ်လဵင်ႉတွင်ႉ ၵၢၼ်ယူတ်းယႃ လႄႈၸိူဝ်းၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇမီးငိုၼ်း ဝႃႈသင်ဝႃႈၸိူဝ်းၼႆႉၼႆ တႃႇႁဝ်းၶႃႈတေၵႂႃႇႁူင်းယႃယႃ ဝႃႈသင်ဝႃႈၸိူဝ်းၼႆႉၼႆ မၼ်းၵေႃႈဢမ်ႇငၢႆႈ ၸွင်ႇပဵၼ်ၶႃႈ တီႈၼႂ်းမိူင်းႁဝ်းၶႃႈၼႆႉ။ ၵွပ်ႈၼၼ်ယဝ်ႉၶႃႈ ႁဝ်းၶႃႈၵေႃႈ ယိင်ႈၶႅၼ်းလူဝ်ႇလႆႈတိူဝ်းၾၢင်ႉ ပၢႆးယူႇလီတူဝ်ၸဝ်ႈၵဝ်ႇၶႃႈၼႃႇ။ တီႈဝဵင်းၵဵင်းမႆႇၵေႃႈ ဢမ်ႇငၢႆႈၶႃႈၼႃႇ။ ၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 19 ၼႆႉ ၶိုၼ်းၽႄႈႁႅင်းၶႃႈၼႆႉ။ ၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 20 ၼႆႉ ထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၼႆႉ 293 ၶႃႈဢေႃႈ၊ 293 ၶႃႈ။ တေလႆႈဝႃႈၼမ်မႃးတႄႉဢေႃႈၶႃႈၼႆႉၼႃႇၼေႃႈ။ တီႈၼႂ်းဝဵင်းၵဵင်းမႆႇ မိူင်းထႆးၼႆႉၵေႃႈ မီးပီႈၼွင်ႉတႆးႁဝ်းၶႃႈၼေႃႈ ဢၼ်ယူႇသဝ်းဝႆႉၵေႃႈ တင်းၼမ်တင်းလၢႆၼႆၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ ၾၢင်ႉသတိၵၼ်ၼမ်ၼမ်ၶႃႈၼေႃႈ။ တၢင်းပဵၼ်ၶူဝ်ႊဝိတ်ႉ 19 ၼႆႉ မၼ်းၶိုၼ်းမႃးထႅင်ႈယဝ်ႉ ဝႃႈၼင်ႇၼႆၶႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေႁူႉငဝ်းလၢႆးၶိုတ်းတၼ်း ၵူႈမိူဝ်ႈၵူႈဝၼ်းၼၼ်ႉၵေႃႈ ၶႅၼ်းတေႃႈ တဵၵ်း ၾေႃးလူဝ်း တိတ်းတၢမ်းဝႆႉသေၵမ်းၶႃႈ။ ပေႃးမီးလွင်ႈလၢၵ်ႇလၢႆးသင်သင်ၸိူင်ႉႁိုဝ်ၼႆ တေမႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶႃႈ ႁႂ်ႈလႆႈႁူႉငဝ်းလၢႆးၶိုတ်းတၼ်းၵႂႃႇယူႇ ဝႃႈၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉၶႃႈ။ မႂ်ႇသုင်ၶႃႈ။